ဢေႃႈၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ တီႈၼႂ်းၶလိပ်ႉဝီႇတီႇဢူဝ်ႇၼႆႉ တေမႃးသွၼ်ပီႈၼွင်ႉၶဝ် တတ်းတေႃႇဝီႇတီႇဢူဝ်ႇ တီႈၼႂ်း ပရီႇမီႇယႃႇ ပရူဝ်ႇ လၢႆးသႂ်ႇၶွပ်ႇဝီႇတီႇဢူဝ်ႇ ဝႃႈတေလႆႈႁဵတ်းၸိူင်ႉႁိုဝ်သေ တတ်းတေႃႇၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၵွၼ်ႇၼႃႈ ႁဝ်းၶႃႈပႆႇၵႂႃႇတူၺ်းဝီႇတီႇဢူဝ်ႇႁူဝ်ၼႆႉ ၼင်ႇႁိုဝ်ပီႈၼွင်ႉၶဝ် တေလႆႈႁၼ်ဝီႇတီႇဢူဝ်ႇမႂ်ႇမႂ်ႇ ပေႃးၶႃႈလူင်းမႃးၼၼ်ႉၼႆ ၶႅၼ်းတေႃႈ ပီႈၼွင်ႉၶဝ် တဵၵ်းလၢႆႉပၼ်တီႈၼႆႈ ပေႃးယဝ်ႉၵေႃႈ ၶိုၼ်းမႃးတဵၵ်းပၼ် သပ်ႉသၶရၢႆႉ တီႈၼႆႈ၊ ပေႃးယဝ်ႉၵေႃႈ ၶိုၼ်းတဵၵ်းပၼ်တီႈႁိင်ႇၼႆႈ၊ ပေႃးယဝ်ႉၵေႃႈ တဵၵ်းပၼ်တီႈႁိင်ႇတၢင်းၼိူဝ်ၼႆႉသေ ပေႃးဝႃႈပီႈၼွင်ႉၶဝ်တဵၵ်းယဝ်ႉၸိူင်ႉၼႆယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းဝီႇတီႇဢူဝ်ႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတီႈၼႂ်းၶလိပ်ႉဝီႇတီႇဢူဝ်ႇၼႆႉ တေမႃးလၢတ်ႈၼႄပီႈၼွင်ႉၶဝ် လၢႆးတတ်းတေႃႇဝီႇတီႇဢူဝ်ႇ လၢႆးသႂ်ႇၶွပ်ႇဝီႇတီႇဢူဝ်ႇ မိူဝ်ႈႁဝ်းတတ်းတေႃႇ မိူၼ်ၸိူင်ႉမိူဝ်ႈ ဢၼ်ပိူၼ်ႈထၢႆႇၸိူင်းၶႃႈ၊ မိူၼ်ၸိူင်ႉပိူၼ်ႈထၢႆႇၸိူင်းမႃးၼႆႉ ပေႃးဝႃႈ မိူၼ်ၸိူင်ႉပိူၼ်ႈဢဝ်ယိူင်းသေၵေႃႉၵေႃႉႁႃႉ မၼ်းတေမီးဢၼ်တူင်ႇမူၼ်းမူၼ်း ၶိတ်ႇဝီႇတီႇဢူဝ်ႇဝႆႉ၊ ယဝ်ႉၵေႃႈ မၼ်းတေမိူၼ်ၸိူင်ႉပိူင်တႅၵ်ႈမၼ်း မၼ်းတေပိူၼ်ႈဢဝ်ၵွင်ႈသၼၢႆႇပိူဝ်ႇၼႆႉ ႁၢင်ႈဝႆႉသေတီႈတီႈ ယဝ်ႉၵေႃႈ ယိူင်းသႂ်ႇသေၵေႃႉၵေႃႉၼၼ်ႉၼႆႉ မၼ်းတေမီးတူင်ႇမူၼ်းမူၼ်းဢွၼ်ႇ ဢၼ်ၵႂႃႇယိူင်းၸူးသေၵေႃႉၵေႃႉၼၼ်ႉၼႆႉ ဝႃႈတေလႆႈႁဵတ်းၸိူင်ႉႁိုဝ်သေသႂ်ႇၼႆ မိူဝ်ႈၼႆႉ တေမႃးသွၼ်လၢတ်ႈၼႄလၢႆး တတ်းတေႃႇမၼ်းတီႈၼႂ်း Adobe Premiere Pro ၼႆ ဝႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ တၢင်းသုတ်း ပေႃးဝႃႈပီႈၼွင်ႉၶဝ် ၶဝ်ႈမႃးတီႈၼႆႈယဝ်ႉၼႆ မႃးပိုတ်ႇတူဝ်ၶိူင်ႈတတ်းငဝ်းၶိုၼ်ႈမႃးၶႃႈ။ တူဝ်ၶိူင်ႈတတ်းငဝ်းၼႆႉ တေမိူၼ်ၸိူင်ႉတီႈဢၼ်ၶႃႈယၢမ်ႈသွၼ်မႃးၸိူဝ်းၼၼ်ႉၶႃႈ၊ တေပဵၼ်တူဝ်ၶိူင်ႈတတ်းငဝ်း Adobe Premiere Pro ၼႆ တီႈၼႂ်းၶွမ်းၶႃႈၼေႃႈ။ ပေႃးဝႃႈတီႈၼႂ်းၶွမ်း ပီႈၼွင်ႉၶဝ်မီးဝႆႉယဝ်ႉၼႆၵေႃႈ ဢဝ်ၶဝ်ႈမႃး၊ ပေႃးဢဝ်ၶဝ်ႈမႃးယဝ်ႉၼႆၵေႃႈ ၼႆ ပေႃးမႃးတီႈၼႆႈယဝ်ႉၼႆ မႃးႁႃဝီႇတီႇဢူဝ်ႇၶႃႈ။ ဝီႇတီႇဢူဝ်ႇၼၼ်ႉ ႁဝ်းတေဢဝ်ဝီႇတီႇဢူဝ်ႇဢၼ်လႂ်တတ်းတေႃႇၼႆၵေႃႈ ပီႈၼွင်ႉၶဝ်မီးဝႆႉဝီႇတီႇဢူဝ်ႇၸိူင်ႉႁိုဝ်ၼႆၵေႃႈ ဢဝ်ၶဝ်ႈမႃးသေတတ်းတေႃႇၶႃႈ။ ဢၼ်ၼႆႉ တီႈၼႂ်းၶွမ်းၶႃႈ ၶႃႈမီးဝႆႉဝီႇတီႇဢူဝ်ႇၶႃႈ၊ ပိူင်တႅၵ်ႈမၼ်းၼႆႉၶႃႈ၊ တေဢဝ်ဝီႇတီႇဢူဝ်ႇႁူဝ်ၼႆႉၶႃႈၼႃႇ။ လၢႆးဢဝ်ဝီႇတီႇဢူဝ်ႇမၼ်းၶဝ်ႈမႃးတီႈၼႂ်းတူဝ်ၶိူင်ႈတတ်းတေႃႇၼႆႉတႄႉ တေဢမ်ႇလၢတ်ႈၼႄပႃးၶႃႈ၊ ပီႈၼွင်ႉၶဝ်ၵေႃႈ တေမေႃၵၼ်ၵူႈၵေႃႉ။ ယဝ်ႉၵေႃႈ ၶႃႈၵေႃႈယၢမ်ႈသပ်းလႅင်းလၢတ်ႈၼႄမႃးၼမ်ဢေႃႈၶႃႈၼေႃႈ။ ဢူဝ်ႇၶေႇၶႃႈ ဢွၼ်တၢင်းသုတ်း ပေႃးဝႃႈၶဝ်ႈမႃးတီႈၼႂ်းတူဝ်ၶိူင်ႈတတ်းတေႃႇၼႆႉယဝ်ႉ ပေႃးဢဝ်ဝီႇတီႇဢူဝ်ႇၶဝ်ႈမႃးယဝ်ႉၼႆ ယုၵ်ႉဢဝ်ဝီႇတီႇဢူဝ်ႇၼႆႉမႃးဝႆႉတၢင်းၼႃႈၼႆႉၶႃႈ၊ ယုၵ်ႉၶဝ်ႈမႃးတီႈၼႂ်းထၢမ်းလၢႆးၼႆႉၶႃႈၼႃႇ၊ ၼႆႉၶႃႈ ယုၵ်ႉမႃးၸိူင်ႉၼႆၶႃႈ။ ပေႃးၶွမ်းပီႈၼွင်ႉၶဝ် ပေႃးၽုၺ်ႇမႂ်ႇမႂ်ႇၼၼ်ႉၼႆ မၼ်းတေပႆႇမီးႁၢင်ႈလွၵ်ႉထၢမ်းလၢႆးမၼ်းၼႆႉၶႃႈ၊ မၼ်းတေပႆႇမီး။ ၵူၺ်းၵႃႈ ပေႃးႁဝ်းမႃးဢဝ်ဝီႇတီႇဢူဝ်ႇၼႆႉမႃးဝၢင်းသႂ်ႇၸိူင်ႉၼႆယဝ်ႉၼႆ မၼ်းတေႁၼ်ႁၢင်ႈမၼ်းၵူၺ်းၶႃႈ၊ မၼ်းတေႁၼ်ႁၢင်ႈထၢမ်းလၢႆးၼႆႉၶႃႈၼႃႇ။ ယဝ်ႉၵေႃႈ မႃးဝၢင်းသႂ်ႇၶႃႈ။ ၼႆႉၶႃႈ ပေႃးဝၢင်းသႂ်ႇ ဢၼ်ၼႆႉ ဝီႇတီႇဢူဝ်ႇမၼ်းလဵၵ်ႉၼႆၶႃႈ တေဢဝ်ယႂ်ႇဢိတ်းၼိုင်ႈၶႃႈၼႃႇ၊ ဢဝ်ယႂ်ႇဢိတ်းၼိုင်ႈ။ ဢူဝ်ႇၶေႇၶႃႈ မွၵ်ႈၵႃႈၼႆႉၶႃႈၼႃႇ။ ၶႃႈတေၽုၺ်ႇၼႄပီႈၼွင်ႉၶဝ်ၵမ်းၶႃႈၼႃႇ၊ မိူဝ်ႈၵႆႈၶႃႈလိုမ်းပႅတ်ႈ ဢၼ်တီႈဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈ။ ၼႆႉၶႃႈ ပိူင်တႅၵ်ႈ ဢၼ်ၼႆႉပဵၼ်ဢၼ်တတ်းတေႃႇဝႆႉယဝ်ႉၶႃႈ၊ တေၽုၺ်ႇၼႄၶႃႈ။ ၼႆႉၶႃႈ ပိူင်တႅၵ်ႈမၼ်းဢဝ်ၵွင်ႈယိူင်းၼႃႇ၊ ၼႆႉမၼ်းတေမိူၼ်ၸိူင်ႉပဵၼ်ႁၢင်ႈသၼၢႆႇပိူဝ်ႇႁႃႉ ယိူင်းသႂ်ႇသေၵေႃႉၵေႃႉႁႃႉၼႆ ဢၼ်ပိူၼ်ႈတတ်းတေႃႇၸိူင်းၸိူဝ်းၼၼ်ႉ ၶဝ်တေၸႂ်ႉလွၵ်းလၢႆးၼႆႉၶႃႈၼႃႇ။ ၼႆႉၶႃႈ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တေမႃးသွၼ်တတ်းတေႃႇၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ ပေႃးဝႃႈႁဝ်းဢဝ်ဝီႇတီႇဢူဝ်ႇၶဝ်ႈမႃးၸိူင်ႉၼႆယဝ်ႉၼႆ ၵမ်းၼႆႉ ဝီႇတီႇဢူဝ်ႇႁူဝ်ၼႆႉ ႁဝ်းတေဢဝ်ႁႂ်ႈမၼ်းမႅၼ်ႈႁၢင်ႈၵူၼ်းမၼ်း မူႇမၼ်းယူႇတီႈလႂ်ၼႆၵေႃႈ ယူႇတီႈႁဝ်းၶႃႈၼႃႇ။ ဢၼ်ၼႆႉတေၸၢမ်းဢဝ်တႄႉ ဢဝ်ၵူၼ်းၼႆႉမႃးၸၢမ်းဢိတ်းၶႃႈၼႃႇ။ ပေႃးဝႃႈပီႈၼွင်ႉၶႂ်ႈဝီႇတီႇဢူဝ်ႇမၼ်းၸမ်ၼႆ မႃးသုတ်ႉပၼ်တီႈ ၽူဝ်ႇသီႇသျိၼ်ႇ ယဝ်ႉၵေႃႈတီႈ သၵဵဝ်ႇမၼ်းတီႈၼႆႈၶႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ပေႃးဝႃႈႁဝ်းတေၵႅတ်ႉဝီႇတီႇဢူဝ်ႇႁူဝ်ၼႆႉၼႆ ပီႈၼွင်ႉၶဝ်တဵၵ်းသႂ်ႇတီႈၼိူဝ်လေႇယႃႇတီႈၼႆႈၶႃႈ၊ တဵၵ်းသႂ်ႇတီႈၼိူဝ်လေႇယႃႇၼႆႉၶႃႈ။ ပေႃးတဵၵ်းသႂ်ႇယဝ်ႉၼႆ ၵမ်းၼႆႉ ၶိုၼ်းလူင်းမႃး ၶဝ်ႈမႃးတီႈၼႂ်း ဢႅပ်ႉၾႅၵ်ႉၶွၼ်ႇထရူဝ်ႇတီႈၼႆႈၶႃႈ။ ဢႅပ်ႉၾႅၵ်ႉၶွၼ်ႇထရူဝ်ႇတီႈၼႆႈ ပေႃးဝႃႈၶွမ်းပီႈၼွင်ႉၶဝ်ဢမ်ႇႁၼ်ၼႆ ၶဝ်ႈမႃးတီႈၼႂ်း ဝိၼ်းတူဝ်း ပေႃးယဝ်ႉၵေႃႈ မႃးမၢႆပၼ်တီႈ ဢႅပ်ႉၾႅၵ်ႉၶွၼ်ႇထရူဝ်ႇတီႈၼႆႈၶႃႈ။ ၼၼ်ႉၵေႃႈ တဵၵ်းသဵပ်ႉတူဝ် 5 ၵေႃႈလႆႈၶႃႈ။ ဢူဝ်ႇၶေႇ ပေႃးၶဝ်ႈမႃးတီႈၼၼ်ႈၼႆယဝ်ႉၼႆ မၼ်းတေမီး ၶဝ်ႈမႃးတီႈၼႆႈၶႃႈ တီႈ ဢူဝ်ႇပႃႇသီႇတီႇ တီႈၼႆႈၶႃႈ။ တီႈ ဢူဝ်ႇပႃႇသီႇတီႇ ၼႆႉ မၼ်းတေမီး တူင်ႇမူၼ်းမူၼ်း ပေႃးယဝ်ႉၵေႃႈ သီၸဵင်ႇ ပေႃးယဝ်ႉၵေႃႈ ႁၢင်ႈဢၼ်တုမ်ႇလႅမ်လႅမ်ၼႆႉၶႃႈ ဢၼ်ႁၢင်ႈၽႅၼ်ႇထူးၼႆႉၶႃႈၼႃႇ။ ဢူဝ်ႇၶေႇၶႃႈ ပေႃးဝႃႈႁၼ်ဢၼ်ၼႆႉယဝ်ႉၼႆ ပီႈၼွင်ႉလႆႈၸႂ်ႉတူဝ်လႂ်ၼႆၵေႃႈ ဢဝ်ၸႂ်ႉတိုဝ်းၵႂႃႇၶႃႈ။ ၵူၺ်းၵႃႈ ဢၼ်ၼႆႉ ၶႃႈတေၸႂ်ႉတူဝ်ဢၼ်ပဵၼ်တူင်ႇမူၼ်းမူၼ်းၼႆႉၶႃႈ။ တဵၵ်းသႂ်ႇၶႃႈ တဵၵ်းသႂ်ႇတီႈတူင်ႇမူၼ်းမူၼ်းၼႆႉၶႃႈ။ ပေႃးတဵၵ်းသႂ်ႇ မၼ်းတေၵႅတ်ႉပၼ်ဝီႇတီႇဢူဝ်ႇၵမ်းသိုဝ်ႈၶႃႈ။ ပေႃးၵႅတ်ႉသႂ်ႇယဝ်ႉၼႆ ၵမ်းၼႆႉ ဢၼ်ၼႆႉ ႁဝ်းမႃးယုၵ်ႉလႆႈၶႃႈ တူင်ႇမူၼ်းမူၼ်းၼႆႉ ယုၵ်ႉၶၢႆႉလႄႈ ယုၵ်ႉမႃးၸိူင်ႉၼႆ ယုၵ်ႉမႃး ပေႃးယဝ်ႉၵေႃႈ ဢၼ်ၼႆႉၵေႃႈယုၵ်ႉ ဢၼ်ၼႆႉ ႁဝ်းဢဝ်မူၼ်းလႆႈၶႃႈ။ ပိူင်တႅၵ်ႈမၼ်း မိူဝ်ႈလဵဝ်ၼႆႉ မၼ်းတူင်ႇမူၼ်းမၼ်းၼႆႉ မၼ်းပႆႇမူၼ်းလီၼႆၵေႃႈ ႁဝ်းၶဵင်ႇဢဝ်လႆႈၶႃႈ ၼႆႉၶႃႈ။ တဵၵ်းသႂ်ႇႁႂ်ႈမၼ်းမႅၼ်ႈၵေႃႈ ၶဵင်ႇဢဝ်ၶႃႈၼႃႇ။ ယဝ်ႉၵေႃႈ ႁဝ်းၶႂ်ႈမၼ်းလဵၵ်ႉမၼ်းယႂ်ႇႁႃႉၼႆ ႁဝ်းၶဵင်ႇဢဝ်လႆႈ။ ယဝ်ႉၵေႃႈ ပိူင်တႅၵ်ႈမၼ်းထႅင်ႈဢၼ်ၼိုင်ႈသမ်ႉ ပေႃးမိူဝ်ႈႁဝ်းတိုၵ်ႉတတ်းတေႃႇယူႇၼၼ်ႉၼႆ မၼ်းသမ်ႉ ဢၼ်တူင်ႇမူၼ်းမူၼ်းၼႆႉ မၼ်းတေဢမ်ႇမႅၼ်ႈႁၢင်ႈၵူၼ်းၶႃႈ၊ မၼ်းတေဢမ်ႇမႅၼ်ႈတီႈဢၼ်ႁဝ်းၶႂ်ႈႁႂ်ႈမၼ်းမႅၼ်ႈ တီႈဢၼ်ႁဝ်းၶႂ်ႈမၼ်းမႅၼ်ႈၼၼ်ႉၼႆ မၼ်းဢမ်ႇမႅၼ်ႈၼႆ ႁဝ်းမႃးသုတ်ႉသႂ်ႇၶႃႈ၊ မႃးသုတ်ႉသႂ်ႇၸိူင်ႉၼႆ။ ပေႃးမႃးသုတ်ႉသႂ်ႇၼႆ ပိူင်တႅၵ်ႈမၼ်းတေဢဝ်ႁၢင်ႈမၼ်းမွၵ်ႈၵႃႈၼႆႉၼိုင်ႈ မွၵ်ႈၵႃႈၼႆႉၶႃႈၼႃႇ။ ပေႃးယဝ်ႉၵေႃႈ ၶိုၼ်းမႃး ဢၼ်ၼႆႉ ၶႃႈတေၵႅတ်ႉပႅတ်ႈဝီႇတီႇဢူဝ်ႇၼႆႉဢိတ်းၶႃႈၼႃႇ၊ ၵႅတ်ႉပႅတ်ႈဝီႇတီႇဢူဝ်ႇတၢင်းလင်မၼ်းၼႆႉ တေၵႅတ်ႉပႅတ်ႈတီႈၼႆႈၶႃႈ။ ဢူဝ်ႇၶေႇ ပေႃးယဝ်ႉ ၽုၺ်ႇတူၺ်းၼႆႉၶႃႈ။ ၼႆၶႃႈ။ ဢူဝ်ႇၶေႇၶႃႈ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၶႂ်ႈဝီႇတီႇဢူဝ်ႇၼႆႉ ယႂ်ႇဢိတ်းၼိုင်ႈၼႆၵေႃႈလႆႈၶႃႈ။ ႁဝ်းမႃးတီႈၼႆႈၶႃႈၼႃႇ တဵၵ်းသႂ်ႇတီႈၼိူဝ်လေႇယႃႇ ပေႃးယဝ်ႉၵေႃႈ မႃးတီႈသၵေးလ်တီႈၼႆႈ ၵေႃႈလၢၵ်ႈယႂ်ႇၸိူင်ႉၼႆ ယဝ်ႉၵေႃႈ သုတ်းၶိုၼ်ႈသုတ်းလူင်းၵေႃႈလႆႈ သုတ်းၽၢႆႇသၢႆႉၽၢႆႇၶႂႃၵေႃႈလႆႈၶႃႈ ယူႇတီႈႁဝ်းလႆႈၸႂ်ၶႃႈၼႃႇ။ ဢူဝ်ႇၶေႇ ဢူဝ်ႇၶေႇၶႃႈ ၼႆႉၶႃႈ။ ၵမ်းၼႆႉ တွၼ်ႈတႃႇႁဝ်းတေမႃးသႂ်ႇဝီႇတီႇဢူဝ်ႇထႅင်ႈဢၼ်ၼိုင်ႈသမ်ႉၼႆႉ ႁဝ်းတေလႆႈဢဝ်ဝီႇတီႇဢူဝ်ႇထႅင်ႈဢၼ်မႃးဝၢင်းသႂ်ႇၶႃႈ။ ပိူင်တႅၵ်ႈမၼ်း တီႈၼႂ်းၶွမ်းၶႃႈ ၶႃႈမီးဝႆႉဝီႇတီႇဢူဝ်ႇမၼ်းယဝ်ႉ ၶႃႈတေဢဝ်ဝီႇတီႇဢူဝ်ႇႁူဝ်ၼႆႉမႃးၶႃႈ။ ဢၼ်ၼႆႉ ဝီႇတီႇဢူဝ်ႇၼႆႉတႄႉ မၼ်းပိူင်တၢႆၶႃႈၼႃႇ ၼႂ်းၶွမ်းၵေႃႉလႂ်ၵေႃႈ တေဢမ်ႇမိူၼ်ၵၼ် တေမီးဢမ်ႇမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၶွမ်းပီႈၼွင်ႉၶဝ် မီးဝႆႉၸိူင်ႉႁိုဝ်ၵေႃႈ ဢဝ်ၶဝ်ႈမႃးတတ်းတေႃႇၶႃႈ။ ဢူဝ်ႇၶေႇ ၵမ်းၼႆႉ ပေႃးမႃးႁွတ်ႈတီႈၼႆႈယဝ်ႉၼႆ ၵမ်းၼႆႉ ၶိုၼ်းမႃးယွင်ႈဝီႇတီႇဢူဝ်ႇႁူဝ်ၼႆႉၶႃႈ ဝီႇတီႇဢူဝ်ႇဢၼ်ႁဝ်းတေတတ်း ဢၼ်ပဵၼ်ႁၢင်ႈၵူၼ်းယိပ်းၵွင်ႈၼႆႉၶႃႈၼႃႇ ယဝ်ႉမႃးဝၢင်းသႂ်ႇတၢင်းၼိူဝ်မၼ်းၸိူင်ႉၼႆ ဝၢင်းသႂ်ႇၸိူင်ႉၼႆၶႃႈ ၼႆႉၶႃႈ။ ပေႃးယဝ်ႉၵမ်းၼႆႉ မိူဝ်ႈႁဝ်းတေဢဝ်ႁၢင်ႈဝီႇတီႇဢူဝ်ႇဢၼ်လႂ်မႃးတၢင်းၼႆၵေႃႈ ယူႇတီႈႁဝ်းၶႃႈ။ ဢၼ်ၼႆႉ ပိူင်တႅၵ်ႈမၼ်းၶႃႈ တေဢဝ်ဝီႇတီႇဢူဝ်ႇႁၢင်ႈၵူၼ်းယိပ်းၵွင်ႈမႃးတၢင်း ၼႆႉၶႃႈ ၽုၺ်ႇတူၺ်း ဢဝ်ၽုၺ်ႇတူၺ်း ၼႆႉၶႃႈ။ ယဝ်ႉၵေႃႈ ၵမ်းၼႆႉ မၼ်းတေႁၼ်ႁၢင်ႈဝီႇတီႇဢူဝ်ႇၵူၼ်းယိပ်းၵွင်ႈၼႆႉ ယွၼ်ႉပိူဝ်ႈသင်လႄႈ မၼ်းႁၼ်ႁၢင်ႈဢၼ်ၼႆႉၼႆၵေႃႈ ပိူဝ်ႈဝႃႈ ဝီႇတီႇဢူဝ်ႇဢၼ်ၵူၼ်းယိပ်းၵွင်ႈဢၼ်ၼႆႉ ဢၼ်ႁဝ်းမႃးၵမ်းလင်ၼႆႉ မၼ်းယူႇတၢင်းၼိူဝ်မၼ်းၼႆႉ ႁဝ်းဢဝ်ႁႂ်ႈမၼ်းယူႇတၢင်းတႂ်ႈမၼ်းၶႃႈ။ မႃးသုတ်းၶၢႆႉၶႃႈၼႃႇ သုတ်းၶၢႆႉ ယဝ်ႉၵေႃႈ ဢဝ်ၼႆႉလူင်းယူႇတၢင်းတႂ်ႈ ယဝ်ႉၵေႃႈ ဢဝ်ၼႆႉမႃးတၢင်းၼိူဝ် ၼႆႉၶႃႈ။ ၵမ်းၼႆႉ ႁဝ်းၽုၺ်ႇတူၺ်းၶႃႈ ပိူင်တႅၵ်ႈမၼ်း ၼႆႉၶႃႈ မၼ်းတေႁၼ်ဢဝ်ၶႃႈၼႃႇ မၼ်းတေႁၼ်ႁၢင်ႈၼႆႉ။ ၵူၺ်းၵႃႈဝႃႈ ယွၼ်ႉပိူဝ်ႈႁၼ်လႄႈ မၼ်းႁမ်ႉမိူၼ်ၸိူင်ႉဢၼ်သၼ်ႇၼႆႉ ပိူဝ်ႈဢၼ်မီးၶွပ်ႇလမ်လမ် တၢင်းၼွၵ်ႈမၼ်းလႃႇၼႆႉ ၵွပ်ႈပိူဝ်ႈဝႃႈ ဝီႇတီႇဢူဝ်ႇသီပိုၼ်ႉလင်ၼႆႉ မၼ်းတိုၵ်ႉယူႇတၢင်းတႂ်ႈမၼ်းၶႃႈ။ ၵမ်းၼႆႉ ႁဝ်းမႃးၵႅတ်ႉပႅတ်ႈၵႂႃႇ ၵႅတ်ႉပႅတ်ႈဝီႇတီႇဢူဝ်ႇသီပိုၼ်ႉလင်မၼ်းၼႃႇ ၵႅတ်ႉပႅတ်ႈမွၵ်ႈၵႃႈၼႆႉ ပေႃးယဝ်ႉၵေႃႈ မႃးၸိူင်ႉၼႆ ယဝ်ႉၵေႃႈ ၵႅတ်ႉပႅတ်ႈထႅင်ႈၶႃႈ ယဝ်ႉၵေႃႈ တဵၵ်းတီႇလိတ်ႉ ဢူဝ်ႇၶေႇ ၼႆၶႃႈ။ ၵမ်းၼႆႉ ႁဝ်းၽုၺ်ႇတူၺ်းၶႃႈ ၼႂ်းမိူဝ်ႈလဵဝ် မၼ်းႁၼ်ဝီႇတီႇဢူဝ်ႇႁူဝ်ၼႆႉ ၼႆႉၶႃႈ ၵမ်းၼႆႉ မၼ်းႁၼ်ဝီႇတီႇဢူဝ်ႇၼႆႉ ၼႆၶႃႈ။ ၵမ်းၼႆႉၵေႃႈ ႁဝ်းၶိုၼ်းဢဝ်ဝီႇတီႇဢူဝ်ႇ ဢၼ်ၼၼ်ႉ လႆႈသုတ်းပဵၼ်မွၵ်ႈၵႃႈၼႆႉၶႃႈၼႃႇ ဢၼ်ၼၼ်ႉ တေသုတ်းမွၵ်ႈၵႃႈၼႆႉ ပေႃးယဝ်ႉၵေႃႈ ဢၼ်ၼႆႉ ပဵၼ်မွၵ်ႈၵႃႈၼႆႉၶႃႈ။ ၵမ်းၼႆႉ ၽုၺ်ႇတူၺ်း ၽုၺ်ႇတူၺ်းၶႃႈ ၼႆႉၶႃႈ။ ၵမ်းၼႆႉ ဝီႇတီႇဢူဝ်ႇတၢင်းၼိူဝ်ၼႆႉသမ်ႉ ႁဝ်းတေဢဝ်ႁႂ်ႈမၼ်းၸိူင်ႉၼႆၶႃႈ။ ႁဝ်းတေၵႅတ်ႉပႅတ်ႈၶႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ဝီႇတီႇဢူဝ်ႇမၼ်းတိုၵ်ႉသွၼ်ႉၵၼ်တီႈၼႆႈ မၼ်းတေႁၼ်ပႃးၶႃႈ။ ပေႃးမၼ်းမႃးႁွတ်ႈတီႈၼႆႈ ၼႆႉမၼ်းတေႁၼ်ႁၢင်ႈမၼ်းပဵၼ်ၸိူင်ႉၼႆ မၼ်းတေဢမ်ႇမိူၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တီႈၼႆႈ ႁဝ်းမႃးၵႅတ်ႉဢွၵ်ႇပႅတ်ႈၶႃႈ။ ၵႅတ်ႉဢွၵ်ႇပႅတ်ႈဝီႇတီႇဢူဝ်ႇသီပိုၼ်ႉလင် သီတၢင်းၼိူဝ်မၼ်းၼႃႇ။ တဵၵ်း လၢႆးၵႅတ်ႉဢွၵ်ႇပႅတ်ႈမၼ်း တဵၵ်းၶွၼ်ႇထရူဝ်ႇ K ၵေႃႈၵႅတ်ႉပႅတ်ႈလႆႈၶႃႈ။ တဵၵ်းၶွၼ်ႇထရူဝ်ႇ ယဝ်ႉၵေႃႈတူဝ် K ၼႆႉၶႃႈ။ ၵမ်းၼႆႉ ၽုၺ်ႇတူၺ်းၶႃႈ ၽုၺ်ႇတူၺ်း ၼႆႉၶႃႈၼႃႇ မၼ်းတေႁၼ်ႁၢင်ႈၵူၼ်းယိပ်းၵွင်ႈ ၼႆႉ ၵမ်းၼႆႉ ႁၼ်ႁၢင်ႈၵူၼ်းၼႃႇ ၼႆႉ မၼ်းတေႁၼ်ႁၢင်ႈၵူၼ်းယိူင်းၸိူင်ႉၼႆၶႃႈ။ ၼႆႉၶႃႈ ဢၼ်ၼႆႉ ပိူၼ်ႈတေၵႆႉၸႂ်ႉၼမ်ၼမ်ၶႃႈၼႃႇ။ ပေႃးဝႃႈတတ်းတေႃႇဝီႇတီႇဢူဝ်ႇမႃး ထၢႆႇၸိူင်းႁႃႉၼႆၸိူင်ႉၼႆ မိူၼ်ၸိူင်ႉမိူဝ်ႈ ပီႈၼွင်ႉၶဝ်တေယၢမ်ႈႁၼ် ပေႃးဝႃႈပိူၼ်ႈထၢႆႇၸိူင်း မိူၼ်ၸိူင်ႉၶဝ်တေၵႂႃႇ ယၢင်ႇၶဝ်ၵႂႃႇ ၶဝ်မီးပၢင်တိုၵ်းၵၼ်ၸိူင်ႉၼႆ ၼႂ်းပိူင်တႅၵ်ႈမၼ်းၶႃႈၼႃႇ ၶဝ်တိုၵ်းၵၼ်ႁႃႉၼႆ ၶဝ်တေၵႂႃႇ ၶဝ်တေပႃးသၼႆႇပိူဝ်ႇၵႂႃႇၵေႃႈ ယိူင်းသႂ်ႇၵေႃႈ မၼ်းတေႁၼ်ႁၢင်ႈၵူၼ်းသေၵေႃႉၵေႃႉ တီႈဢၼ်ၶဝ်ၶႂ်ႈယိူင်းၼၼ်ႉၼႆႉ မၼ်းပိူၼ်ႈတေမႃးတတ်းတေႃႇႁဵတ်းဢဝ်ၶႃႈၼႃႇ မၼ်းတေဢမ်ႇႁၼ်ၼႃႇ။ ပေႃးပဵၼ်ဢၼ်တႄႉတႄႉမႃး ဢၼ်တီႈၶဝ်ယိူင်းသၼႆႇပိူဝ်ႇၼၼ်ႉ မၼ်းၵေႃႈဢမ်ႇႁၼ်မိူၼ်ၼႆၶႃႈၼႃႇ။ ဢၼ်ႁဝ်းတူၺ်းၸိူင်း ႁဝ်းၵႆႉႁၼ်ၺႃးၼၼ်ႉၼႆႉ ပိူၼ်ႈတေၸႂ်ႉလွၵ်းလၢႆးၼႆႉသေ တတ်းတေႃႇ ယဝ်ႉၵေႃႈမႃးႁဵတ်းတီႈၼႂ်းပရီႇမီႇယႃႇၸိူင်ႉၼႆၶႃႈ။ ၼႆႉၶႃႈၼႃႇ ၽုၺ်ႇလႆႈတင်းၵမ်းၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈ ဢူဝ်ႇၶေႇ ပေႃးဝႃႈႁဝ်းတတ်းတေႃႇယဝ်ႉၸိူင်ႉၼႆယဝ်ႉၼႆ ၵေႃႈၼႆ သင်ႁဝ်းၶႂ်ႈဢဝ်လူင်းတၢင်းတႂ်ႈၼႆၵေႃႈလႆႈၶႃႈ လူင်းမႃးယူႇတၢင်းတႂ်ႈၼႆၶႃႈ။ ပေႃးဝႃႈၵႄႈၸိူင်ႉၼႆယဝ်ႉ မႃးယူႇႁႂ်ႈမၼ်းပဵၼ် ၼႂ်းထၢမ်းလၢႆး ၼႂ်းလီႇယႃႇ ၶွင်ႇလဵဝ်ၵၼ်ၵေႃႈလႆႈၶႃႈ။ ၵမ်းၼႆႉ ၽုၺ်ႇတူၺ်းၶႃႈၼႃႇ ပေႃးဝႃႈမၼ်းမႃးယူႇဢၼ်လဵဝ်ၵၼ်ၼႃႇ မၼ်းၵေႃႈဢမ်ႇၶႅမ်ႉမဵဝ်းၶႃႈ ၸိူင်ႉၼႆၶႃႈၼႃႇ။ ၼႆႉ မၼ်းတေႁၼ်ႁၢင်ႈဢၼ်ၼႆႉ ၵမ်းၼႆႉ မၼ်းတေႁၼ်ႁၢင်ႈၵူၼ်းၵေႃႉၼႆႉၼႆႉ မၼ်းတေလၢႆႈၵၼ်ၸိူင်ႉၼႆ ၼႆႉၶႃႈ။ ဢူဝ်ႇၶေႇၶႃႈ ၼႆႉၶႃႈ ပေႃးဝႃႈတတ်းယဝ်ႉၼႆၵေႃႈ ၵမ်းၼႆႉၵေႃႈ ႁဝ်းၵေႃႈမႃးသဵပ်ႉႁႂ်ႈမၼ်းပဵၼ် MP4 ႁႃႉ MP3 ႁႃႉ ၼႆၵေႃႈ ယူႇတီႈႁဝ်းၵေႃႈသဵပ်ႉၵႂႃႇၶႃႈၼေႃႈ။ ဢူဝ်ႇၶေႇၶႃႈ ၵေႃႈ လၢႆးတတ်းတေႃႇမၼ်းၵေႃႈ ငၢႆႈငၢႆႈ ၵေႃႈမီးၸိူင်ႉၼႆၶႃႈၼေႃႈ။ ဢွၼ်ၵၼ်ၽိုၵ်းႁဵတ်းၸၢမ်းတူၺ်း တွၼ်ႈတႃႇၸိူဝ်းဢၼ်ၽိုၵ်းၼၼ်ႉ ယုမ်ႇယမ်ဝႃႈတေပဵၼ်တၢင်းၵမ်ႉၸွႆႈထႅမ်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ပႆႇပွင်ႇၸႂ်တီႈလႂ် ဢၼ်တေသပ်းလႅင်းလၢတ်ႈၼႄမႃးၼႆႉ ပၼ်ၶွမ်ႇမႅၼ်ႉထၢမ်ဝႆႉ တၢင်းတႂ်ႈၶလိပ်ႉဝီႇတီႇဢူဝ်ႇၶွင်ၼႆႉလႆႈၶႃႈ။ တေမႃးတွပ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ သင်ဝႃႈပီႈပီႈၼွင်ႉၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇ IT ၽၢႆႇၶွမ်းၼႆ ပီႈၼွင်ႉၼွင်ႉၶဝ် ယႃႇပေလိုမ်းတဵၵ်းပၼ်တီႈႁၢင်ႈလူဝ်ႇၵူဝ်ႇ တီႈဢၼ်ၸီႉလူင်းၼၼ်ႉသေ ပေႃးယဝ်ႉၵေႃႈ တဵၵ်းပၼ် သပ်ႉသၶရၢႆႉသေ ယဝ်ႉၵေႃႈ ၶိုၼ်းၵႂႃႇတဵၵ်းပၼ်တီႈႁိင်ႇလမ်လမ်ၼၼ်ႉသေ ၼင်ႇႁိုဝ်ပေႃးၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႃးမႂ်ႇ ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ဢွၼ်တၢင်းပိူၼ်ႈၶႃႈ။ မႂ်ႇသုင်။